မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ NUG ပိုၼ်ၽၢဝ်ႇဝႃႈ သင်ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်သိုၵ်းမၢၼ်ႈသေ ၶဝ်ႈႁဵတ်း CDM ၼႆၸိုင် တေပၼ်ငိုၼ်းသူး 500,000 တေႃႇလႃႇ။ လူင်ပွင်ၸိုင်ႈ NUG ပိုၼ်ၽၢဝ်ႇဝႃႈ သင်ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇထွမ်ႇၶေႃႈၸီႉသင်ႇ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈသေ မႃးႁူမ်ႈပွင်ၸွမ်းၵူၼ်းမိူင်းပေႃးၼႆၸိုင် တေပၼ်ငိုၼ်းသူးဝႃႈၼႆ။ ၸူဝ်ႈလႄႈလွင်ႈၼႆႉသေ မိူဝ်ႈဝၼ်းထီႉ 7 လိူၼ်ဢေႇပရႄႇ ပီ 2022 လိူၼ် 5 မႂ်ႇ 7 ၶမ်ႈ ပီတႆး 2116 ၼီႈ တူႇဝႃႇလႃႉသီႇလႃႉ ၸွမ်ၸိုင်ႈၸူဝ်ႈၶၢဝ်း NUG ပိုၼ်ၽၢဝ်ႇၵႂႃႇဝႃႈ ၽူႈလႂ်သေဢမ်ႇဝႃႈ သင်ဢဝ်တင်းႁိူဝ်းမိၼ် ႁိူဝ်းမိၼ်မႅင်းမီႈ မႃးႁူမ်ႈပွင်ၸွမ်းၵူၼ်းမိူင်းပေႃးၼႆၸိုင် တေပၼ်ငိုၼ်းသူး ငိုၼ်းတေႃႇလႃႇဢမေႇရိၵၢၼ်ႇ 500,000 ဢမ်ႇၼၼ် ငိုၼ်းမၢၼ်ႈ 10,000,000 ပျႃးဝႃႈၼႆ။ သင်ယႃႉလူႉၵႆလႆႈ ႁိူဝ်းမိၼ်တိုၵ်း ႁိူဝ်းမိၼ်မႅင်းမီႈ ႁိူဝ်းမိၼ်တေႃႉတၢင်ႇလႄႈ ႁိူဝ်းတိုၵ်း ဢၼ်ႁဵတ်းႁႂ်ႈလူႉယႂ်ႇသုမ်းၼမ်သေ ၶဝ်ႈႁဵတ်း CDM မႃးႁူမ်ႈပွင်ၸွမ်းၵူၼ်းမိူင်းပေႃးၼႆၸိုင် ယူႇတီႈ NUG တေပၼ်ငိုၼ်းသူး ငိုၼ်းမၢၼ်ႈ 60,000,000 ပျႃးဝႃႈၼႆ။ ၼွၵ်ႈလိူဝ်သေၼၼ်ႉ သင်ယႃႉလူႉၵႆလႆႈ ယွင်ႈၼမ်ႉမၼ်းၸၢၵ်ႈလႄႈ ႁူင်းၸၢၵ်ႈႁဵတ်းဢွၵ်ႇၶိူင်ႈယိပ်း ဢမ်ႇၼၼ် မိူဝ်ႈၽွင်းၶဝ်ႈႁဵတ်း CDM ၼၼ်ႉ သင်ဢဝ်မႃးလႆႈ ၵႃးတႅင်ႉလႄႈ ၵႃးၵၢပ်ႇလဵၵ်းပေႃးၼႆၸိုင် တေပၼ်ငိုၼ်းသူး ငိုၼ်းမၢၼ်ႈ 20,000,000 ပျႃးၼႆယဝ်ႉ။ ၵွပ်ႈပိူဝ်ႈၶွင်ႇသီႇသိုၵ်းမၢၼ်ႈ ဢဝ်ငိုၼ်းၵူၼ်းမိူင်းသေ သိုဝ်ႉၶိူင်ႈယိပ်းၵွင်ႈၵၢင်ႇယဝ်ႉ ၶိုၼ်းတိုၵ်းယိုဝ်းၵူၼ်းမိူင်းလႄႈ ၸင်ႇလႆႈပိုၼ်ၽၢဝ်ႇ တေပၼ်ငိုၼ်းသူးလႄႈ ႁႂ်ႈၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈၶဝ် ယႃႉၵႂၢႆႁိူဝ်းမိၼ်သိုၵ်း ၸိူင်ႉၼင်ႇၼႆယဝ်ႉ။ ဢၼ်ယႃႉၸိူင်ႉၼႆၵေႃႈ တေဢမ်ႇထုၵ်ႇဢဝ်တၢင်းၽိတ်းၸွႆးတြႃး လွင်ႈဝႃႈယႃႉလူႉၵႂၢႆ ၶူဝ်းၶွင်ၵူၼ်းမိူင်း တႃႇတေလႆႈငိုၼ်းသူးၼၼ်ႉၵေႃႈ ယူႇတီႈၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ႁူမ်ႈမိုဝ်းၵၼ်ပဵၼ်မူႇပဵၼ်ၸုမ်းသေ ႁဵတ်းသၢင်ႈလႆႈယူႇဝႃႈၼႆ။ ၵဵဝ်ႇၵပ်းလွင်ႈ NUG ပိုၼ်ၽၢဝ်ႇၼႆႉသေ ၽၢႆႇၶွင်ႇသီႇသိုၵ်းမၢၼ်ႈတႄႉ ဢမ်ႇပႆႇႁၼ်ဢွၵ်ႇမႃး တုမ်ႉတွပ်ႇလၢတ်ႈသင်ၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။